မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသိုဝ်ႇၼႆၶႃႈဢေႃႈ။ ဝူင်ႈဝၢင်းၼႆႉ ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈငိၼ်းၶႃႈၼေႃႈ ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသိုဝ်ႇၼႆၶႃႈ။ ဢၼ်ၼႆႉၵေႃႈ သိုဝ်ႇလၢႆးၵၢႆႇၵွၼ်ႇၶႃႈ ၶဝ်ႈမႃးႁိမ်းၸမ်ဝၢၼ်ႈ ပိုၼ်ႉတီႈၵူၼ်းယူႇသဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2024 ယူႇတီႈႁွင်ႈၵၢၼ်ၶၢဝ်ႇ Daily News ၼႆၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽၢႆႇလုမ်းလႃးတူဝ်သတ်းလႄႈ ပႃႇၼႆၶႃႈၼေႃႈ ထိူၼ်ႇပႃႇၼႆၶႃႈဢေႃႈ တီႈၸႄႈဝဵင်းဢုမ်ႉၽၢင် ၸႄႈတွၼ်ႈတၢၵ်ႇၶႃႈ လႆႈတၢင်ႇၼႄ ၶႅပ်းႁၢင်ႈလႄႈ ၶလိပ်ႉဝီႇတီႇဢူဝ်ႇၼႆၶႃႈဢေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉ ၼႄဝႆႉဝႃႈ မိူဝ်ႈၽွင်းတီႈဢၼ်ၸဝ်ႈၼႃႈတီႈၶဝ် တိုၼ်ႇမႃးႁေၵေႃႈ ပိုတ်ႇၽၵ်းတူႁူးလႅင်းႁေၵေႃႈ ပႆမႃးတီႈၸၢၼ်းႁိူၼ်းၼၼ်ႉ ၸိူဝ်းၼႆႉ ပိူဝ်ႈတႃႇတူၺ်း သၽႃႇဝ တူၼ်ႈမႆႉတူၼ်ႈတွၵ်ႇ ႁႂ်ႈၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းၼၼ်ႉၼႆႉၶႃႈၼႃႇ လၢၵ်ႇလၢၵ်ႇလၢႆးလၢႆး လႆႈႁူပ်ႉထူပ်းႁၼ် သိုဝ်ႇလၢႆးၵၢႆႇၵွၼ်ႇၼႆၶႃႈဢေႃႈ။ သိုဝ်ႇၼႆႉၵေႃႈ ၶႂ်ႈဝႃႈတူဝ်ယႂ်ႇဝႆႉၼႆၶႃႈၼႃႇ။ ဢၼ်ၸိူင်ႉၼင်ႇတီႈႁဝ်းၶႃႈႁၼ်ၼႂ်းၶႅပ်းႁၢင်ႈၼႆႉ ပဵၼ်သိုဝ်ႇတူဝ်ၼႆႉ ၵမ်းလဵဝ်ယဝ်ႉ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လၢတ်ႈဝႃႈ ဢမ်ႇထၢင်ႇသေဢိတ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ သိုဝ်ႇလၢႆးၵၢႆႇၵွၼ်ႇ ဢၼ်ဝႃႈၼႆႉ ပဵၼ်သတ်းတူဝ်ယႂ်ႇ ဢၼ်ယူႇၼႂ်းပႃႇလိုၵ်ႉ ယူႇၼႂ်းပႃႇၼႂ်းထိူၼ်ႇႁဵတ်းၼႆ ပေႃးယဝ်ႉၵေႃႈ ပဵၼ်သတ်းၸဝ်ႈပႃႇလူင်ႁဵတ်းၼႆၼၼ်ႉၼႃႇၼေႃႈ။ သမ်ႉမႃးၼႄပၼ်ၵူၼ်းငၢႆႈငၢႆႈ ၸိူင်ႉၼႆၼႆႉ ၶႂ်ႈလၢၵ်ႇလၢႆးဝႆႉ ဢမ်ႇထၢင်ႇသေဢိတ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉၶႃႈၼႃႇ ဢၼ်သိုဝ်ႇၼၼ်ႉၼႆႉၵေႃႈ ဢၼ်ပၵ်းတႃတူၺ်းၸဝ်ႈၼႃႈတီႈၶဝ်ႁေၵေႃႈ ပႆမႃး ပႆၶဝ်ႈမႃးႁိမ်းၸမ်ဝၢၼ်ႈႁဵတ်းၼႆ ပႆၶဝ်ႈမႃး ပႆၶဝ်ႈမႃးႁဵတ်းၼႆ ၵမ်းၼႆႉၵေႃႈ ႁွင်ႉသႅၼ်ႇလင်လူင်ဝႆႉၼႆၶႃႈဢေႃႈ သိုဝ်ႇၼႆႉၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇမီးလွင်ႈႁဵတ်းႁၢႆႉတီႈၸဝ်ႈၼႃႈတီႈၶဝ် ဢမ်ႇမီးၽႂ်လႆႈႁပ်ႉမၢတ်ႇၸဵပ်းၼင်ႇၵဝ်ႇ ႁဵတ်းၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈလႆႈႁၼ်လၢႆလၢႆၵေႃႉၶႃႈၼေႃႈ ပၼ်တၢင်းႁၼ်ထိုင်ဝႃႈ ဢူဝ်ႈ လၢၵ်ႇလၢႆးတႄႉတႄႉယဝ်ႉၼၼ်ႉၼႃႇၼေႃႈ တႄႉတႄႉမၼ်းယဝ်ႉၼႆ သိုဝ်ႇၼႆႉ တေလႆႈဝႃႈပဵၼ်သိုဝ်ႇယႂ်ႇ သိုဝ်ႇလူင် သိုဝ်ႇၸဝ်ႈပႃႇၸဝ်ႈထိူၼ်ႇ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ႁဵတ်းသင်ၶဝ်ႈမႃးၼႂ်းဝၢၼ်ႈၸိူင်ႉၼႆၼေႃႈ ႁဵတ်းၼႆ မၼ်းပဵၼ် ပေႃးဝႃႈသိုဝ်ႇၼႆႉ ပိူၼ်ႈႁွင်ႉဝႃႈပဵၼ်သတ်းထွတ်ႈမျၢတ်ႈၵေႃႈ ပႃးၸွင်ႇမႅၼ်ႈၼႃႇ။ ၽႂ်လႂ်တီႈမီးတၢင်းႁူႉၵဵဝ်ႇၵပ်းလွင်ႈၼႆႉ ၶႂ်ႈၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၼႆၶႃႈဢေႃႈ။ မၢင်ၵေႃႉၵေႃႈ မႆႈၸႂ်ၶႃႈၼေႃႈဝႃႈ ဢေႈ သိုဝ်ႇၼႆႉ ပေႃးဝႃႈၵႆႉၶဝ်ႈမႃးၼႂ်းမူႇၼႂ်းဝၢၼ်ႈတီႈၵူၼ်းယူႇ ပေႃးဝႃႈၼႆၸိုင် တႃႇမႆႈၸႂ်လႃႈ ႁဵတ်းၼႆၵေႃႈမီး ႁဵတ်းၼႆၶႃႈ။ လုၵ်ႉတီႈၼႆႈသေ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈ တၢင်းႁူႉတၢင်းႁၼ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ဢိင်ၼိူဝ်ငဝ်းလၢႆးၶႃႈၼေႃႈ ၵၢၼ်ဝၢၼ်ႈၵၢၼ်မိူင်း ၵူႈသမ်ႇသဵၼ်ႈပိူင်ပၢႆးမၢၵ်ႈမီး ၵၢၼ်ႁႃၵိၼ်လဵင်ႉတွင်ႉ ႁဵတ်းၼႆ မၢင်ၵေႃႉၼႆႉၵေႃႈ ၺႃးၸၢၵ်ႇပၢင်တိုၵ်းသိုၵ်းသိူဝ်ၶႃႈၼေႃႈ ႁိူၼ်းယေးဝႃႈသင်သင် ၸိူင်ႉၼႆၼႆႉ လႆႈလူႉၵွႆ လႆႈလူႉႁၢင်ႈၵႂႃႇသင်သင် ႁဵတ်းၸိူင်ႉၼႆၵေႃႈမီးၼႆသေလႄႈၼႆ မၼ်းၵေႃႈႁဵတ်းႁႂ်ႈမၢင်ၵေႃႉၼႆႉ ဝူၼ်ႉၼမ် သုၵ်ႉၸႂ်ၼႃႇ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈ ၶၢဝ်ႇသၢႆမွၵ်ႇႁွမ် မႆႈၸႂ်ပီႈၼွင်ႉႁဝ်းၶႃႈတႄႉတႄႉၶႃႈ။ ၵၢၼ်တီႈႁဝ်းၶႃႈဝူၼ်ႉၼမ်သုၵ်ႉၸႂ်ၼႆႉ ပေႃးဝႃႈႁဝ်းၶႃႈဝူၼ်ႉၼမ်လႄႈ သုၵ်ႉၸႂ်ႁႅင်းၼႃႇ ပေႃးဝႃႈၼႆၸိုင် မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈ ပဵၼ်တၢင်းပဵၼ် ၶီငဝ်မွင်ၸႂ်ၵႂႃႇၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈသမ်ႉထုၵ်ႇလီလႆႈ ဝႆႉဝၢင်းၸႂ်ၸိူင်ႉႁိုဝ်ၼႆၼေႃႈ ႁဝ်းၶႃႈမႃးဢွၼ်ၵၼ် လဵပ်ႈႁဵၼ်းၵႂႃႇၼႆၶႃႈ။ မၼ်းၵေႃႈတေမီးယူႇ ပဵၼ်ၶေႃႈပဵၼ်ၶေႃႈၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈၼႆႉၼႆ ႁဝ်းၶႃႈလူဝ်ႇလႆႈယွမ်းႁပ်ႉတူဝ်ၸဝ်ႈၵဝ်ႇႁဝ်းၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵူႈဝၼ်းၼႆႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈယွမ်းႁပ်ႉ ယဝ်ႉၵေႃႈ လူဝ်ႇလႆႈႁဵၼ်းႁူႉ ႁူႉၸၵ်းတူဝ်ၸဝ်ႈၵဝ်ႇႁဝ်း ႁဵတ်းၼႆ ႁဝ်းလူဝ်ႇလႆႈယွမ်းႁပ်ႉ တီႈတူဝ်ၸဝ်ႈၵဝ်ႇႁဝ်းၶႃႈပဵၼ်ၼႆၶႃႈဢေႃႈ။ ၵူၼ်းႁဝ်းၶႃႈၵူႈၵေႃႉ မၼ်းၵေႃႈတေမီးၶေႃႈလီလႄႈ ၶေႃႈယုပ်ႈယွမ်း မိူၼ်ၵၼ်သဵင်ႈမူတ်းယဝ်ႉ ႁဵတ်းၸိူင်ႉၼႆၶႃႈ။ ႁဝ်းၶႃႈလူဝ်ႇလႆႈယိၼ်းၸူမ်းတူဝ်ၸဝ်ႈၵဝ်ႇႁဝ်း ႁဝ်းပဵၼ်ၵူၼ်းတီႈမီးၵႃႈမီးၶၼ်လႄႈ ၸိူင်ႉၼႆ ႁဝ်းၶႃႈလူဝ်ႇလႆႈႁၼ်ၵႃႈၶၼ်တူဝ်ၸဝ်ႈၵဝ်ႇႁဝ်းၼႆၶႃႈၼႃ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈ ပီႈၼွင်ႉႁဝ်း။ ၶေႃႈထီႉၼိုင်ႈၼႆႉၼႆ မၼ်းၶႂ်ႈဝႃႈ မိူၼ်ၸိူင်ႉမၢင်ၵေႃႉၼႆႉၵေႃႈ တေၸိူၵ်ႈဝႃႈ တူဝ်ၸဝ်ႈၵဝ်ႇၼႆႉ ၵၢမ်ႇႁၢႆႉၼႃႇ ႁဵတ်းသင်လႄႈ ႁဝ်းၵိူတ်ႇမႃးၼႆႉ ဢမ်ႇႁၢင်ႈလီဝႃႈ ဢမ်ႇလႅတ်း ဢမ်ႇၵတ်ႉၶႅၼ်ႇ ႁဵတ်းသင်လႄႈ ႁဝ်းဢမ်ႇမိူၼ်ပိူၼ်ႈလႄႈ ႁဵတ်းၸိူင်ႉၼႆ မၢင်ၵေႃႉၼႆႉၵေႃႈ တေၸိူၵ်ႈဝူၼ်ႉၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉလႄႈၼေႃႈ ႁဝ်းဝႃႈ ႁဵၼ်းလိၵ်ႈ ႁဵၼ်းလိၵ်ႈၼႆႉ ဢမ်ႇလႆႈ ႁဵၼ်းၸိူင်ႉႁိုဝ်ၵေႃႈ ဢမ်ႇၶႅၼ်ႇ ပိူၼ်ႈလၢတ်ႈသင်ၵေႃႈ ဢမ်ႇတွင်းၼႆၼႆႉ တေမီးဢမ်ႇၸႂ်ႈႁႃႉ။ ၵေႃႈၸႂ်လဵၵ်ႉၼႃႇ ႁဵတ်းသင်လႄႈ တူဝ်ၸဝ်ႈၵဝ်ႇပဵၼ်ၼႆ ႁဵတ်းၼႆ မၢင်ၵေႃႉၵေႃႈ တေမေႃဝူၼ်ႉ ႁဵတ်းၸႂ်လဵၵ်ႉ ႁဵတ်းၼႆ။ ၵူၺ်းၵႃႈဝႃႈ ၸွင်ႇၸဝ်ႈၵဝ်ႇသမ်ႉ ယၢမ်ႈဝူၼ်ႉၶႃႈၼႆ ပေႃးဝႃႈ ၸဝ်ႈၵဝ်ႇၵႂႃႇႁဵတ်းၵၢၼ်တၢင်ႇမဵဝ်း မိူၼ်ၼင်ႇၵႂႃႇႁဵတ်းၶဝ်ႈႁဵတ်းၽၵ်းၼႆ ၸဝ်ႈၵဝ်ႇၵေႃႈ တေမေႃႁဵတ်းဝၢၼ်ၼႃႇ ၼႆ မၼ်းၵေႃႈၸၢင်ႈပဵၼ်လႆႈၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈ တီႈၵိူတ်ႇမႃးၼႆႉ ၵုသူဝ်ႇၵၢမ်ႇယႂ်ႇၼႃႇလႄႈ ၸင်ႇလႆႈပဵၼ်ၵူၼ်းမႃးယဝ်ႉၼႆၶႃႈၼေႃႈ။ ႁဝ်းလူဝ်ႇလႆႈႁၼ်ၶေႃႈလီႁဝ်းၼႆၶႃႈ၊ ယႃႇပေၸႂ်လဵၵ်ႉ ယႃႇပေၸႂ်ၼွႆႉသင်ၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ၵိူတ်ႇမႃးတီႈဝႃႈ ဢူၺ်း ၵေႃႉၼႆႉႁၢင်ႈလီၼႃႇ ၵေႃႉၼႆႉဢမ်ႇႁၢင်ႈလီ ႁဝ်းၼႆႉႁၢင်ႈၸႃႉၼႃႇလႄႈ ၸိူင်ႉၼႆၵေႃႈ ၶႃႈႁဝ်းၸၢႆးမွၵ်ႇႁွမ် ၶႂ်ႈပၼ်တၢင်းၶႆႈၸႂ်ဝႃႈ ယႃႇပေၸႂ်လဵၵ်ႉသင်ၶႃႈ။ လွင်ႈၾၢင်ႁၢင်ႈၼႃႈတႃၼႆႉတႄႉ မၼ်းပဵၼ်လွင်ႈတၢင်းၼွၵ်ႈၵူၺ်းၼၼ်ႉၶႃႈၼႃႇၼေႃႈ။ ဢၼ်လမ်ႇလွင်ႈမၼ်းၼႆႉ ပၢႆးၸႂ်ၼႆႉ လွင်ႈယႂ်ႇလိူဝ်သေပိူၼ်ႈၶႃႈ။ ပေႃးဝႃႈႁဝ်းၶႃႈမီးပၢႆးၸႂ်လီ လွင်ႈၾိင်ႈယၢမ်ႈလီလႄႈ ၸိူဝ်းၼႆႉ မၼ်းမီးၵႃႈၶၼ်တႄႉတႄႉၼႆၶႃႈဢေႃႈ။ မိူဝ်ႈႁဝ်းၶႃႈမီးသၢႆၸႂ်ယူႇၼႂ်းၸၢတ်ႈပၢၼ်ၼႆႉၵေႃႈ ၶတ်းၸႂ်ႁဵတ်းလွင်ႈတၢင်းလီတိၵ်းတိၵ်းၶႃႈၼႃႇ။ ၵၢၼ်တီႈၵိူတ်ႇပဵၼ်ၵူၼ်းတီႈမီးႁၢင်ႈၽၢင်ႁၢင်ႈလီဝႃႈ သင်ဝႃႈၸိူဝ်းၼႆႉ မၼ်းၵေႃႈပဵၼ်ပႃႇရမီႇဢၼ်ၼိုင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တေလႆႈဝႃႈ ဢၼ်ၸၢတ်ႈၼႆႉ ႁဝ်းၵိူတ်ႇမႃးပဵၼ်ၸိူင်ႉႁိုဝ်ၵေႃႈ ဝႆႉသေၵွၼ်ႇ ၼင်ႇႁိုဝ်ၸၢတ်ႈၼႃႈမႃး ပေႃးတေလီလိူဝ်ဢွၼ်တၢင်းလိူဝ်သေၵဝ်ႇၼၼ်ႉၵေႃႈ ၶတ်းၸႂ်ဝူၼ်ႉလီ ႁဵတ်းလီလၢတ်ႈလီၵႂႃႇၼႆၶႃႈၼေႃႈ။ ဢမ်ႇမီးသင်လီတူၵ်းလိုၼ်းၼႆၶႃႈ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ လူဝ်ႇၵႆႉၵႆႉၶူဝ်ၼႆၶႃႈဢေႃႈ ပီႈၼွင်ႉၶႃႈ။ မိူဝ်ႈႁဝ်းၶႃႈ တုၵ်ႉၸႂ်ဝႃႈ သင်ဝႃႈၸိူဝ်းၼႆႉၼႆ ႁဝ်းၶႃႈလူဝ်ႇလႆႈၵႆႉၵႆႉၶူဝ် မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ် ႁဝ်းၶႃႈထွမ်ႇၶႃႈၼႃႇ၊ ႁဝ်းၶႃႈထွမ်ႇလၢႆးၵၢၼ် တီႈဢၼ်ပိူၼ်ႈပၼ်တၢင်းႁူႉတၢင်းႁၼ် လႄႈ ပၼ်ႁႅင်းၸႂ် ႁဵတ်းႁႂ်ႈႁဝ်းၶႂ်ႈၶူဝ်ၸိူဝ်းၼႆႉၼႆ မၼ်းၵေႃႈလီၼႃႇၼႆၶႃႈဝႃႈၼႃႇ။ တွၼ်ႈတႃႇပၢႆးတူဝ်ပၢႆးၸႂ်ႁဝ်းၶႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ လူဝ်ႇလႆႈၵႆႉၵႆႉၶူဝ် ၵႆႉၵႆႉမီးတၢင်းသိူဝ်းၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈၼႃႇ။ ၶေႃႈထီႉသၢမ်ၼႆႉ လွင်ႈယႂ်ႇတႄႉတႄႉၶႃႈ။ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်။ မၢင်ၵေႃႉၼႆႉ မီးလွင်ႈဢမ်ႇႁၢၼ်ႉၸႂ်သင်သေ ၸိူင်ႉႁိုဝ်ၼႆၵေႃႈ ၸႂ်ၵဵပ်းဝႆႉႁင်းၵူၺ်းၵေႃႉလဵဝ်။ ၵူၺ်းၵႃႈဝႃႈ ၵၢၼ်တီႈႁဝ်းၶႃႈ ၵႆႉဢုပ်ႇၵႆႉလၢတ်ႈၼႄၵၼ်ၼႆၼႆႉ မၼ်းလီတႄႉတႄႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၵႂႃႇႁဵတ်းၵၢၼ်မႃးႁႃႉ ႁဝ်းၵႂႃႇလႂ် ႁဝ်းၵႂႃႇတႂ်ႈ ႁဝ်းၵႂႃႇၼိူဝ် လွင်ႈတၢင်းပဵၼ်သင်သေ ၸိူင်ႉႁိုဝ် ႁဝ်းမီးလွင်ႈတၢင်းယၢပ်ႇၽိူတ်ႇသင်သေ ၸိူင်ႉႁိုဝ်ၼႆ ႁဝ်းၶႃႈၼႆႉၵေႃႈ လၢတ်ႈၼႄပၼ် ၵူၼ်းၸမ်တူဝ်ႁဝ်း ၵူၼ်းၸမ်ၸႂ်ႁဝ်း ၵေႃႉႁိမ်းၸမ်ႁဝ်းလႄႈ ၸိူဝ်းၼႆႉ ႁဝ်းၵေႃႈလၢတ်ႈၼႄၵၼ် မီးသင်ၵေႃႈ ၸွႆႈၵၼ်ၵႄႈလိတ်ႈၵႄႈၶႆၵႂႃႇလႄႈ ၸိူဝ်းၼႆႉၼႆႉ မၼ်းၵေႃႈတေၸွႆႈလႆႈၼႆၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈၼေႃႈ ၵႆႉဢွၵ်ႇႁႅင်းပၼ်ဢိတ်းၼိုင်ႈၼႆၶႃႈဢေႃႈ။ လွင်ႈဢွၵ်ႇဢဵၼ်ဢွၵ်ႇႁႅင်းၼႆႉ မၼ်းၵေႃႈမီးၽွၼ်းလီၼႃႇၼႆၶႃႈၼႃႇ။ မၼ်းတေၸွႆႈလူတ်းယွမ်းလွင်ႈၶီငဝ်မွင်ၸႂ် ယဝ်ႉၵူၺ်းဢမ်ႇၵႃး ႁဝ်းၶႃႈၼႆႉၵေႃႈ ယင်းတေလႆႈပႃး ပၢႆးယူႇလီဢၼ်ၶႅမ်ႉ ပႃးထႅင်ႈလူးၵွၼ်ႇ။ လိူဝ်ၼၼ်ႉၵေႃႈ မၼ်းတေၸွႆႈပႃးၼႂ်းတွၼ်ႈၽိဝ်ၼိူဝ်ႉၼင်ႁဝ်းၵေႃႈ တေႁၢင်ႈလီၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ လိူတ်ႈႁဝ်းၶႃႈၸိူဝ်းၼႆႉ မၼ်းတေလႆလီၼႆၶႃႈၼႃႇ ပေႃးဝႃႈႁဝ်းၶႃႈ ဢွၵ်ႇဢဵၼ်ဢွၵ်ႇႁႅင်းၼႆၶႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ လူဝ်ႇၶတ်းၸႂ်ဢွၵ်ႇၵႂႃႇလႄႇဢႅဝ်ႇၽွင်ႈၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇႁူႉၼႆၶႃႈဝႃႈၼေႃႈ ၵၢၼ်တီႈႁဝ်းၶႃႈ လႆႈဢွၵ်ႇဢႅဝ်ႇလႄႇၶႃႈ မိူၼ်ၸိူင်ႉၼိုင်ႈပီၼိုင်ႈပွၵ်ႈႁႃႉလႄႈ ၸိူဝ်းၼႆႉၶႃႈၼေႃႈ ၵေႃႈတေလႆႈဝႃႈပဵၼ်ယႃႈယႃဢၼ်လီဢၼ်ၼိုင်ႈ ၸွႆႈလူတ်းယွမ်းလွင်ႈၶီငဝ်မွင်ၸႂ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းလႆႈၵႂႃႇလႄႇၵႂႃႇဢႅဝ်ႇ ႁဝ်းၵေႃႈလႆႈၵႂႃႇႁၼ်ဝၢၼ်ႈပိူၼ်ႈမိူင်းပိူၼ်ႈ လႆႈၵႂႃႇႁၼ်ပိုၼ်ႉတီႈမႂ်ႇမႂ်ႇ ဝႃႈသင်ဝႃႈၸိူဝ်းၼႆႉ ႁႂ်ႈႁဝ်းၶႃႈလႆႈႁဵၼ်းႁူႉ ႁဵတ်းၼႆၶႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈၼေႃႈ မိူဝ်ႈၶၢဝ်းယၢမ်းႁဝ်းၶႃႈတၼ်းတၼ်းၶႃႈၼေႃႈ ဝၢႆးသေႁဝ်းၶႃႈႁဵတ်းၵၢၼ်ယဝ်ႉၼၼ်ႉၼႆၵေႃႈ ႁဝ်းၶႃႈႁဵတ်းပၼ်လွင်ႈဢၼ်တီႈႁဝ်းၶႃႈသူင်ၸိူၵ်ႈၸိူင်ႉၼႆၶႃႈ။ မိူၼ်ၸိူင်ႉမၢင်ၵေႃႉၵေႃႈၸိူၵ်ႈႁဵတ်းၶဝ်ႈၽၵ်း မၢင်ၵေႃႉၵေႃႈၸိူၵ်ႈယိပ်းၶူဝ်းဝႃႈ မၢင်ၵေႃႉၵေႃႈၸိူၵ်ႈၸၼ်ႁၢင်ႈဝႃႈ ၽုၵ်ႇတူၼ်ႈမႆႉဝႃႈ ၸိူဝ်းၼႆႉၶႃႈၼႃႇ ႁဵတ်းလႆႈသဵင်ႈသဵင်ႈၼႆၶႃႈဢေႃႈ။ ယဝ်ႉၵေႃႈထႅင်ႈၶေႃႈၼိုင်ႈၵေႃႈ ႁဝ်းၶႃႈလူဝ်ႇလႆႈမီးပၢႆးဝူၼ်ႉႁၼ်ထိုင်ပဵၼ်လွင်ႈလီၼႆၶႃႈၼႃႇ။ ပၢႆးဝူၼ်ႉႁဝ်းၶႃႈၼႆႉ လမ်ႇလွင်ႈ ယဝ်ႉၵေႃႈလွင်ႈယႂ်ႇတႄႉတႄႉၼႆၶႃႈဢေႃႈ။ ၶတ်းၸႂ်မိူၼ်ၸိူင်ႉၼင်ႇဝႃႈ ဝူၼ်ႉႁၼ်ပဵၼ်လွင်ႈလီ ႁဵတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ၸိူင်ႉၼႆၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ ဢမ်ႇပေႃးဝူၼ်ႉၼမ် ဢၼ်ၵႂၢမ်းဢင်းၵိတ်ႉၶဝ်ဝႃႈ positive thinking ၼၼ်ႉယဝ်ႉၶႃႈ။ คิดในแง่บวก ၼႆ ၵႂၢမ်းထႆးၶဝ်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ၼႂ်းတွၼ်ႈၼႆႉၵေႃႈ ယုမ်ႇယမ်ဝႃႈတေမီးၽွၼ်းလီပၼ် တွၼ်ႈတႃႇပီႈၼွင်ႉၶႃႈယူႇၼႆၶႃႈ။ ပေႃးႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈမီးၽွၼ်းလီၼႆၸိုင် ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၶႃႈၶႂ်ႈပၼ်ႁႅင်းပီႈၼွင်ႉၶႃႈဝႃႈ ဢမ်ႇဝႃႈပီႈၼွင်ႉၶႃႈတေႁူပ်ႉထူပ်းငဝ်းလၢႆးၸိူင်ႉႁိုဝ်ၶႃႈၼေႃႈ မၢင်ၵေႃႉၵေႃႈ ႁိူၼ်းယေးဝႃႈလႆႈၵွႆၵႂႃႇသင်သင်ဝႃႈ ၸိူင်ႉၼႆၵေႃႈတေမီးၼႆ ၶႂ်ႈပၼ်ႁႅင်းဝႃႈ ယႃႇပေႃးဝူၼ်ႉၼမ်ၼၼ်ၶႃႈၼေႃႈ။ ၵူၼ်းႁဝ်းၶႃႈၵူႈၵေႃႉ ၽႂ်ၽႂ်ၵေႃႈႁၵ်ႉ ၽႂ်ၽႂ်ၵေႃႈသေလၢႆ မၼ်းၵေႃႈၸႂ်ႈယူႇ ၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈ ၵုမ်ႇၶီငဝ်မွင်ၸႂ်သေ ယူႇၸွမ်းမၼ်း ၶီငဝ်မွင်ၸႂ်သေ ဝူၼ်ႉၸွမ်းမၼ်းယူႇၼႆ မၼ်းၵေႃႈ ဢမ်ႇၸႂ်ႈဝႃႈ တေပေႃႇမီးမႃးၶိုၼ်းလႆႈမိူၼ်ၵဝ်ႇဢႃႈ။ မၼ်းတေလီၶႃႈ သင်ဝႃႈႁဝ်းၶႃႈ move on ႁေ ႁဝ်းၶႃႈ ၶိုၼ်းဝူၼ်ႉသၢင်ႈမႂ်ႇ ယဝ်ႉၵေႃႈ တႄႇၽဝၸၢတ်ႈပၢၼ်ဢၼ်မႂ်ႇၵႂႃႇလႄႈ ၸိူဝ်းၼႆႉၼႆၶႃႈၼေႃႈ။ ၼင်ႇႁိုဝ်ပေႃးတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼၼ်ႉၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈ ၵႂႃႇၸႂ်ၸပ်းပႅၼ်းၸွမ်းမၼ်း ၵႂႃႇဝူၼ်ႉၸွမ်းမၼ်းယူႇၼႆၸိုင် မၼ်းတေပဵၼ်ၽၼ်ႁၢႆႉလူင် ဢၼ်ၵိုၵ်းဢူၵ်းၸႂ်ႁဝ်းၶႃႈၵႂႃႇတိၵ်းတိၵ်း ယဝ်ႉၵေႃႈ မၼ်းႁဵတ်းႁႂ်ႈပဵၼ်တၢင်းပဵၼ်ဝူၼ်ႉၼမ်ၵႂႃႇပႅတ်ႈ တိူဝ်ႉပႃးပႃးယူႇလီတူဝ်ၸဝ်ႈၵဝ်ႇပႃးၼႆၶႃႈ။ ၵေႃႈ မၼ်းၵေႃႈ ဢမ်ႇၸႂ်ႈဝႃႈ မီးႁဝ်းၵေႃႉလဵဝ်ၼၼ်ႉၶႃႈၼႃႇၼေႃႈ၊ တၢင်ႇၵေႃႉတၢင်ႇၵူၼ်း ပိူၼ်ႈတင်းၼမ်ၵေႃႈ ႁူပ်ႉထူပ်းၺႃးမိူၼ်ၵၼ်။ ယဝ်ႉၵေႃႈ မၼ်းပဵၼ်လွင်ႈတီႈၽႂ်ၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ် ၵူၺ်းၼႃႇဝႃႈ မၼ်းပဵၼ်ၵႂႃႇယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပၼ်ႁႅင်းၵူႈၵေႃႉၼႆၶႃႈဢေႃႈ။ ၵေႃႈ သိုပ်ႇတေႃႇသူႈၵႂႃႇၶႃႈၼႃႇ၊ မိူဝ်ႈၽွင်းတိုၵ်ႉမီးသၢႆၸႂ်ယူႇတီႈၼႂ်းမိူင်းၵူၼ်းၼႆႉၼႆၶႃႈဢေႃႈ။ ၵေႃႈ ပၼ်ႁႅင်းၸႂ်ၵူႈၵေႃႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ထႆးရတ်ႉဝူဝ်းမႅၼ်ႉ တၢင်ႇဝႆႉၼႆၶႃႈ။ ပေႃးပီႈၼွင်ႉၶႃႈ ႁၼ်ထိုင်ဝႃႈမီးၽွၼ်းလီ ၸွႆႈသိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႇ။ မႂ်ႇသုင်ၶႃႈ။